ႁဝ်းၶႃႈ မႂ်ႇသုင်ၶႃႈ။ ၶိုၼ်းမႃးၺႃးၵၼ်ထႅင်ႈၵမ်းၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေမႃးတႅင်ႇဝီႇတီႇဢူဝ်ႇၼႆႉၶႃႈၼေႃႈ၊ မႃးတႅင်ႇဝီႇတီႇဢူဝ်ႇၼႆႉဝႆႉၵေႃႈၶဝ်ၼႆႉၶႃႈ။ တႅင်ႇဝီႇတီႇဢူဝ်ႇတီႈလႂ်ၼႆႉၶႃႈၼႆႉ တီႈၼႂ်းဢႅပ်ႉၼႆႉၶႃႈ၊ ၼႂ်းဢႅပ်ႉသီလိူင်လိူင်ၼႆႉၶႃႈၼေႃႈ။ မီးဢူၺ်းၵေႃႉၵေႃႉၼိုင်ႈ ယွၼ်းမႃးႁႂ်ႈတႅင်ႇဝီႇတီႇဢူဝ်ႇပၼ်ၼႆႉၶႃႈၼေႃႈ။ ယွၼ်းမႃးၶမ်ဝႃး ၶႃႈၵေႃႈပႆႇလႆႈတႅင်ႇပၼ် ယွၼ်ႉပိူဝ်ႈဝႃႈ ၶႃႈဢိုဝ်ႈၵႂၢမ်းၵႂႃႇယဝ်ႉၼႆႉၶႃႈၼေႃႈ။ ဢူၺ်းၵေႃႉ ၵေႃႉၼႆႉၶႃႈၼေႃႈ၊ ဢူၺ်းၵေႃႉၼႆႉၶႃႈ ဢွၼ်ႇ ယဝ်ႉၵေႃႈ ၵႂၢမ်းမၼ်းတေပဵၼ်ၼႆၼႆႉၶႃႈၼေႃႈ။ ၵႂၢမ်းမၼ်းၵေႃႈ ၶဝ်သူင်ႇမႃး ၶႃႈၵေႃႈလူတ်ႇဢဝ်ဢၼ်တီႈၶဝ်သူင်ႇမႃးၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶဝ်ႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ တေပဵၼ်ၸိူင်ႉၼႆၼႆႉၶႃႈ။ ပေႃးယဝ်ႉ တေပဵၼ်ၼႃႈၸိူင်ႉၼႆၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးၼဵၵ်းၵၼ်ၼႆႉၶႃႈ။ ပေႃးယဝ်ႉၵေႃႈ ၶႃႈတေလိူၵ်ႈၵၼ်ၼႆႉၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ၶႃႈတေလိူၵ်ႈဝီႇတီႇဢူဝ်ႇၶႃႈၼေႃႈ၊ ဝီႇတီႇဢူဝ်ႇၼႆႉ ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်တေဢဝ်ၵႂၢမ်းၼႆႉၼႆႉၶႃႈၼေႃႈ၊ ၵႂၢမ်းၼႆႉ တေယွၼ်းတူၺ်းၸိုဝ်ႈၵႂၢမ်းမၼ်းၵမ်းၼိုင်ႈၶႃႈၼေႃႈ။ 126 ၼေႃႈၶႃႈ။ ပေႃးယဝ်ႉၵေႃႈ ၶႃႈတေၶိုၼ်းမႃးလႃႈ။ ဢေႃႈ ၶႃႈတေလိူၵ်ႈၶႅပ်းႁၢင်ႈမၼ်းၵမ်းၼိုင်ႈၶႃႈၼေႃႈ။ ၶႃႈတေလိူၵ်ႈၶႅပ်းႁၢင်ႈမၼ်းတီႈၼႆႈၶႃႈ။ ဢေႃႈၶႃႈ ၼဵၵ်းၵႂႃႇၸွမ်းမၼ်းၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ၼဵၵ်းၵၼ်ၼႆႉၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ၶႃႈတေလိူၵ်ႈၶႅပ်းႁၢင်ႈၵမ်းၶႃႈၼေႃႈ။ ၶႃႈတေဢဝ်ပဵၼ်ၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ဢဝ်ၵႂႃႇမႃးၼဵၵ်းပၼ်ႁႂ်ႈတဵမ်ဢဝ်။ ယဝ်ႉၵေႃႈ ၶိုၼ်းလၢၵ်ႈၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၶႃႈ။ လၢၵ်ႈမႃးယၢဝ်းယၢဝ်း လၢၵ်ႈႁႂ်ႈမၼ်းယၢဝ်းယၢဝ်းၶႃႈၼေႃႈ။ လၢၵ်ႈမႃး ႁႂ်ႈမၼ်းပေႃးသုတ်းတီႈဝီႇတီႇဢူဝ်ႇမၼ်းၶႃႈၼႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ၵမ်းၶႃႈၼႃႈ။ ပေႃးယဝ်ႉၵေႃႈ ပိုတ်ႇတူၺ်းၶႃႈ။ တဵမ်ပႆႇႁၼ်ၶႃႈၼႃႈ။ ယဝ်ႉၵေႃႈ ပႆႇလႆႈသႂ်ႇဢီႈသင်ၶႃႈၼေႃႈ၊ ပႆႇလႆႈတႅမ်ႈလိၵ်ႈမၼ်းၶႃႈ။ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေလိူၵ်ႈၶႅပ်းႁၢင်ႈဢၼ်ၶႃႈတတ်းၶႃႈၼေႃႈ၊ ၶႃႈတေလိူၵ်ႈၶႅပ်းႁၢင်ႈၶႃႈတတ်းမိူဝ်ႈၵႆႈ ၶဝ်ႈမႃးၼႂ်းၼႆႉၶႃႈ။ ပေႃးယဝ်ႉၵေႃႈ ၶဝ်ႈၵႂႃႇတီႈမိူဝ်ႈၵႆႈၼႆႉၶႃႈ၊ ၶဝ်ႈၵႂႃႇတီႈဢၼ်ႁဝ်းလိူၵ်ႈၶႅပ်းႁၢင်ႈၼႆႉၶႃႈ။ ယဝ်ႉၵေႃႈ မႃးလိူၵ်ႈၶႅပ်းႁၢင်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၶႅပ်းႁၢင်ႈၼႆႉၶႃႈၼေႃႈ၊ ၶႃႈတတ်းမိူဝ်ႈၵႆႈ။ ၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးႁဝ်းၶႃႈ ၶႅပ်းႁၢင်ႈမၼ်းတႄႉ ယူႇတီႈႁဝ်းၶႃႈ ၵျိူၵ်ႈႁႂ်ႈဝၢင်းၼႆၶႃႈၼေႃႈ။ ၵျိူၵ်ႈၸိူင်ႉႁိုဝ်ၼႆၵေႃႈ ဝၢင်းၵႂႃႇၸိူင်ႉၼၼ်ၵူၺ်းၶႃႈၼေႃႈ။ ၸိူင်ႉၼႆတႄႉ မီးတီႈမၵ်းမၼ်ႈမၼ်းၼႆၶႃႈၼေႃႈ။ ၶႂ်ႈဝၢင်းၸိူင်ႉႁိုဝ် ၶႂ်ႈသႂ်ႇၸိူင်ႉႁိုဝ်ၵေႃႈ သႂ်ႇၼႆၶႃႈလႄႈၼေႃႈ။ ၸိူင်ႉတီႈဝႃႈ တႅင်ႇဝီႇတီႇဢူဝ်ႇၼႆၶႃႈလႄႈၼေႃႈ။ ၶႂ်ႈသႂ်ႇၸိူင်ႉႁိုဝ် လႆႈသႂ်ႇၸိူင်ႉႁိုဝ်ၼႆၵေႃႈ သႂ်ႇၸိူင်ႉၼၼ်ၵႂႃႇၶႃႈၼေႃႈ။ ၼႆၶႃႈ တီႈလႆႈပိူင်ၼႆႉ ၼႆၶႃႈ။ ပေႃးယဝ်ႉၵေႃႈ ၶႃႈတေလိူၵ်ႈ ၶႃႈတေတႅမ်ႈၵႂၢမ်းမၼ်းၵမ်းၶႃႈၼေႃႈ။ ၸိုဝ်ႈၵႂၢမ်းဝႃႈၵႆႈၼႆႉ ၶႃႈပေႃးလိုမ်းၶႃႈၼႃႈ။ ၶွင်မၼ်းၼႆႉၼိုင်ႈၶႃႈၼႃႈ။ ယိၼ်းၸႂ်သေတူၺ်းၵၼ် ႁႅင်းၸႂ်ၼိုင်ႈၶႃႈ။ ဢေႃႈၶႃႈ ႁူႉယဝ်ႉၵၼ်ၼႆၶႃႈ ၵေႃႈမႅၼ်ႈၼေႃႈ။ ႁဝ်းၶႃႈၵေႃႈ မႃးတႅမ်ႈၵၼ်ၼေႃႈ။ ၼမ်ႉၼႆႉၶႃႈၼေႃႈ။ ႁဝ်း ၼႆႉၶႃႈ ယဝ်ႉၵေႃႈ ၶႃႈတေမႃးပိၼ်ႇလိၵ်ႈမၼ်းၼႆႉၶႃႈၼေႃႈ။ ၶႃႈတေသႂ်ႇတူဝ်လိၵ်ႈ တူဝ်လႂ်လီ တူဝ်ၼႆႉ တူဝ်ၼႆႉ ၵမ်းၶႃႈ တူဝ်ၼႆႉတေဢမ်ႇပေႃး ၼႆႉၶႃႈၼေႃႈ တူၵ်းႁၢႆဝႆႉ။ ၼႆႉၶႃႈ လိၵ်ႈမၼ်းဢႅပ်ႇတီႇ ၼႆႉၶႃႈၼေႃႈ တေလႆႈမွၵ်ႈၼႆႉၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးၸၼ်တူဝ်လိၵ်ႈမၼ်းၶႃႈ။ ၸၼ်ႁႂ်ႈမၼ်းတိုၵ်းတိုၵ်းၶႃႈၼေႃႈ။ ပေႃးယဝ်ႉၵေႃႈ တေၶိုၼ်းသူင်ႇမိူၼ်ၵဝ်ႇၶႃႈၼေႃႈ။ ယဝ်ႉၵေႃႈ ၼဵၵ်း ၶိုၼ်းၼဵၵ်းမႃးတီႈလင်ၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းၼဵၵ်းဢွၵ်ႇထႅင်ႈၵမ်းၼိုင်ႈၶႃႈ။ ယဝ်ႉၵေႃႈ မႃးပိၼ်ႇသီၼႆႉၶႃႈၼေႃႈ။ ၶႃႈတေသႂ်ႇသီ ႁႂ်ႈတူဝ်လိၵ်ႈမၼ်းတူင်ႉႁႂ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ တူင်ႉလႆႈၼႃႇ။ တေသႂ်ႇၽိတ်းယဝ်ႉၶႃႈၼေႃႈ။ တွၼ်ႈၼႆႉ သႂ်ႇတူဝ်ၼႆႉၼႆႉၼႃႇ။ ၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈမႃးပွႆႇတူၺ်းၸွမ်းၵၼ်ၶႃႈ။ ႁဝ်းၶႃႈ ၵမ်းၼႆႉ ႁဝ်းၶႃႈၵေႃႈ မႃးလိူၵ်ႈ ဢၼ်ပဵၼ်မွၵ်ႇတူၵ်းၸိူင်ႉၼၼ်ၼႆႉၶႃႈၼေႃႈ။ ၵေႃႈတေၸၢမ်းတူၺ်း ၸၢမ်းသႂ်ႇတူၺ်း ဢၼ်ၶႃႈမီးဝႆႉၼႆႉၶႃႈၼေႃႈ။ ၼႆႉပဵၼ် ယဝ်ႉၵေႃႈ ၼႆႉပဵၼ်သီလမ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးမွတ်ႇသဵင်မၼ်းပႅတ်ႈ မွတ်ႇသဵင်မၼ်းၶႃႈၼေႃႈ။ ပိုၼ်းသီလမ်ၼႆႉ ၶႃႈတေလၢတ်ႈၼႄၼႆႉၶႃႈၼေႃႈ။ မၢင်ၵေႃႉထၢမ်မႃးၼမ်ၼႃႇၶႃႈ ဝႃႈႁႂ်ႈႁိုဝ်မွတ်ႇၼႆႉၶႃႈၼေႃႈ။ တၢင်းသုတ်းၵေႃႈ ႁဝ်းၶႃႈၶဝ်ႈတီႈသဵင်မၼ်းၶႃႈၼေႃႈ ၼႆႉၶႃႈ။ ၶဝ်ႈတီႈသဵင်မၼ်းၶႃႈၼေႃႈ။ ယဝ်ႉၵေႃႈ ပိၵ်ႉသဵင်ၶႃႈ ပိၵ်ႉဝႅတ်ႉၶႃႈၼႃႇ ၼႆႉၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉၶႃႈ ၼဵၵ်းဢၼ်ၼႆႉၶႃႈ။ ပေႃးၶႃႈၼဵၵ်းယဝ်ႉ မႃးလိူၵ်ႈမၢႆသီၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ပေႃးလိူၵ်ႈယဝ်ႉ ႁဝ်းၶႃႈမႃးပွႆႇတူၺ်းၶႃႈၼေႃႈ။ ဢေႃႈ ၼႆႉၶႃႈ လၢႆးတႅင်ႇမၼ်းၵေႃႈ မီးၼင်ႇၼႆၵူၺ်းၼႆၶႃႈၼေႃႈ။ ၵူၺ်းၵႃႈ ၶႃႈတေသႂ်ႇၼမ်ၼႆၶႃႈၼေႃႈ။ ဢၼ်ၼႆႉမၼ်းထိုင် ပေႃးမၼ်းထိုင်ႁဝ်းၶႃႈၵေႃႈ မၼ်းၼဵၵ်းပၼ်တီႈၼႆႈၶႃႈ ၶိုၼ်းဢဝ်ဢွၵ်ႇထႅင်ႈၼႆၶႃႈၼေႃႈ။ ၼႆႉၶႃႈ လၢႆးဢဝ်ဝီႇတီႇဢူဝ်ႇမၼ်းတေႃႇၵၼ်ၼႆၶႃႈၼေႃႈ။ ပေႃးဝီႇတီႇဢူဝ်ႇမၼ်းပွတ်းၼႆၶႃႈၼေႃႈ။ ၼႆႉၶႃႈ ၼွင်ႉၼႆႉ ႁဝ်းၶႃႈၵေႃႈ ၶိုၼ်းမႃးၼဵၵ်းဝီႇတီႇဢူဝ်ႇၼႆႉ ယဝ်ႉၵေႃႈ ၶိုၼ်းတတ်းၽၢႆႇပုၼ်ႉၶႃႈ။ ႁဵတ်းၼႆၵေႃႈ ယဝ်ႉဝႆႉၶႃႈ။ ယဝ်ႉၵေႃႈ ႁဝ်းၶႃႈမႃးၼဵၵ်းတီႈၼႆႈၶႃႈၼေႃႈ၊ တီႈၼႆႈၶႃႈ။ မိူဝ်ႈယဝ်ႉၵေႃႈ ၼဵၵ်းပၼ်တီႈၼႆႈၶႃႈ။ ဢၼ်ၼႆႉပဵၼ်တီႈလိူၵ်ႈတၢင်းၸႅင်ႈမၼ်းၼႆၶႃႈၼေႃႈ၊ ၶႂ်ႈလႆႈၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉၵေႃႈ ၶႃႈတေဢဝ်ဢွၵ်ႇၶႃႈၼေႃႈ။ ႁဵတ်းၼႆဝႆႉၶႃႈ လၢႆးမၼ်း။ ယဝ်ႉၵေႃႈ တေလႆႈပႂ်ႉတေႃႇသဵၼ်ႈဢၼ်ၼႆႉၶႃႈၼေႃႈ၊ တေႃႇသဵၼ်ႈလႅင်လႅင်ၼႆႉ မႃးထိုင်တၢင်းၼႆႈၶႃႈၼေႃႈ။ ပေႃးႁဝ်းၶႃႈဢမ်ႇပႂ်ႉ ပေႃးႁဝ်းၶႃႈၼဵၵ်းဢွၵ်ႇၼႆ ဝီႇတီႇဢူဝ်ႇႁဝ်းၶႃႈၵေႃႈ တေဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေဢမ်ႇယဝ်ႉၼႆၶႃႈၼေႃႈ ပေႃးႁဝ်းၶႃႈဢမ်ႇပႂ်ႉ ၼႆၶႃႈ။ ႁဝ်းၶႃႈ လၢႆးတႅင်ႇမၼ်းမီးၸိူင်ႉၼႆဝႆႉၶႃႈ။ မႂ်ႇသုင်ၶႃႈၼေႃႈ။